မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် လႄႈ ဢိၵ်ႇပႃး တၢင်းၽဵတ်ႉၾဵတ်ႉပုၵ်ႉၶႃႈ ၵူႈၵေႃႉၵေႃႉ ၵူႈၸဝ်ႈၸဝ်ႈၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈ ၼႂ်းလၢႆးၵၢၼ်တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ တေဢဝ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈၼႆႉၶႃႈၼေႃႈ။ ၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ မိူၼ်ၼင်ႇၾႆးတဵၼ်းၼႆႉၶႃႈၼေႃႈ။ ၾႆးတဵၼ်းၼႆႉ တင်းၸၢတ်ႈပၢၼ်ၵူၼ်းႁဝ်းၶႃႈၼႆႉ သမ်ႉၵဵဝ်ႇၵပ်းၵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ လွင်ႈဢၼ်ဝႃႈ ၸၢတ်ႈပၢၼ်ၵူၼ်းႁဝ်းမိူၼ်ၾႆးတဵၼ်းၼၼ်ႉသမ်ႉၼႆ မၼ်းမီးယူႇသၢမ်မဵဝ်းၼႆႉၶႃႈၼေႃႈ။ ၼိုင်ႈၵေႃႈ ၼမ်ႉမၼ်းမၼ်းသဵင်ႈ ၸႂ်မၼ်းသဵင်ႈသေမွတ်ႇၵႂႃႇၼႆႉၶႃႈၼေႃႈ။ သွင်ၵေႃႈ ၼမ်ႉမၼ်းမၼ်းပႆႇသဵင်ႈ ၵူၺ်းၵႃႈဝႃႈ ၸႂ်မၼ်းသဵင်ႈသေမွတ်ႇၵႂႃႇၼႆႉၶႃႈၼေႃႈ။ သၢမ်ၵေႃႈ ၼမ်ႉမၼ်းမၼ်းၵေႃႈပႆႇသဵင်ႈၼႆႉၶႃႈၼေႃႈ ၸႂ်မၼ်းၵေႃႈပႆႇသဵင်ႈ ၵူၺ်းၵႃႈဝႃႈ မီးလူမ်းမႃးပဝ်ႇမွတ်ႇႁႃႉ ဢမ်ႇၼၼ်ၵေႃႈ မီးမႅင်းမႃးၽႃႇသႂ်ႇႁႃႉ ၸႃႉၵႃႈသေၵေႃႈ လႆႈဢဝ်မွတ်ႇၵႂႃႇပႅတ်ႈၼႆႉၶႃႈ။ လွင်ႈတၢင်းၾႆးတဵၼ်းမွတ်ႇလႄႈ တင်းၸၢတ်ႈပၢၼ်ၵူၼ်းႁဝ်းသမ်ႉ မႃးၵဵဝ်ႇၵပ်းၵၼ်ၸိူင်ႉႁိုဝ်ၶႃႈလႃႇၼႆ မၼ်းမိူၼ်ၼင်ႇၵူၼ်းႁဝ်းၶႃႈၼႆႉ ပေႃးဝႃႈၵိူတ်ႇမႃးၵေႃႈ တေလႆႈမီးလွင်ႈတၢင်းတၢႆဝႃႈၼၼ်ႉ မၼ်းၵေႃႈဢမ်ႇလွတ်ႈၽႂ်ၼၼ်ႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ တိုဝ်ႉတၢင်းတႃႇတေတၢႆဝႃႈၼၼ်ႉ မီးယူႇသၢမ်မဵဝ်းၼၼ်ႉၶႃႈၼေႃႈ။ ၼိုင်ႈၵေႃႈ ဢသၢၵ်ႈမၼ်းသဵင်ႈ ယဝ်ႉၵေႃႈတၢႆၵႂႃႇၼၼ်ႉၶႃႈၼေႃႈ။ မၼ်းၵေႃႈမိူၼ်ၼင်ႇၾႆးတဵၼ်းၼႆႉၶႃႈၼေႃႈ။ ၾႆးတဵၼ်းၼႆႉ ပေႃးဝႃႈၼမ်ႉမၼ်းမၼ်းသဵင်ႈႁေ ယဝ်ႉၵေႃႈ ၸႂ်မၼ်းၵေႃႈသဵင်ႈ ယဝ်ႉၵေႃႈမွတ်ႇၵႂႃႇၼႆႉၶႃႈၼေႃႈ။ ၸၢတ်ႈပၢၼ်ၵူၼ်းႁဝ်းၵေႃႈ မိူၼ်ၸိူင်ႉၼၼ်ၼႆႉၶႃႈၼေႃႈ။ ဢသၢၵ်ႈမၼ်းၵေႃႈသဵင်ႈ ယဝ်ႉၵေႃႈ ၵုသူဝ်ႇၵၢမ်ႇမၼ်းၵေႃႈသဵင်ႈ ယဝ်ႉၵေႃႈ လႆႈမွတ်ႇၵႂႃႇၼႆႉၶႃႈၼေႃႈ လႆႈတၢႆၵႂႃႇၼၼ်ႉၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၶေႃႈမၢႆသွင်ၵေႃႈ ဢၼ်တီႈဝႃႈၼမ်ႉမၼ်းမၼ်းပႆႇသဵင်ႈ ၵူၺ်းၵႃႈဝႃႈ ၸႂ်မၼ်းသဵင်ႈသေၵေႃႈ လႆႈမွတ်ႇၵႂႃႇဝႃႈၼၼ်ႉသမ်ႉ ၼင်ႇၵူၼ်းႁဝ်းၶႃႈ ဢသၢၵ်ႈတႄႉပႆႇသဵင်ႈၶႃႈၼေႃႈ ဢသၢၵ်ႈတႄႉပႆႇသဵင်ႈ ၵုသူဝ်ႇၵၢမ်ႇၵေႃႈပႆႇသဵင်ႈၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ယေႃးၵႃႇသေမဵဝ်းမဵဝ်းၼၼ်ႉၶႃႈၼေႃႈ ပဵၼ်ယေႃးၵႃႇႁႅင်းၼႃႇသေၵေႃႈ လႆႈဢဝ်တၢႆၵႂႃႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈမၢႆသွင်ၼႆႉၶႃႈၼေႃႈ။ ၽႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈဢမ်ႇယူႇလီၵိၼ်ဝၢၼ်မႃးသေၵေႃႈ ဢမ်ႇယူတ်းယႃၼႆ ယႃႇပေႁႂ်ႈပဵၼ်ၸိူင်ႉၼၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇယူတ်းယႃၼႆ ပေႃးဝႃႈႁဝ်းၶႃႈပဵၼ်ႁႅင်းၼႃႇ ပဵၼ်ၵိၼ်းၼႃႇယဝ်ႉၼႆ ႁဝ်းၶႃႈၸၢင်ႈတၢႆလႆႈၼႆၶႃႈၼေႃႈ။ ပဵၼ်သမ်ႉဝႃႈ ဢသၢၵ်ႈႁဝ်းၶႃႈပႆႇသဵင်ႈ ၵုသူဝ်ႇၵၢမ်ႇႁဝ်းၶႃႈပႆႇသဵင်ႈသေတႃႉၵေႃႈ ပေႃးဝႃႈယေႃးၵႃႇၼၼ်ႉမႃးၼႃႇ ၼိၵ်ႉၸႃႉၶဝ်ၼၼ်ႉၶႃႈၼေႃႈ မႃးငႅၼ်းၼိၵ်ႉၸႃႉၶိတ်ႇ ငႅၼ်းၼိၵ်ႉၸႃႉႁဝ်းၶႃႈၼႃႇ တႄႉတႄႉဝႃႈဝႃႈၼႆၵေႃႈ ၸၢင်ႈတၢႆမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈလီလႆႈလုမ်းလႃးပၢႆးယူႇလီၼႆၶႃႈၼေႃႈ လႆႈၾၢင်ႉပၢႆးယူႇလီၼႆၶႃႈၼေႃႈ။ ၸွမ်းၼင်ႇၵႂၢမ်းထုင်းတႆးႁဝ်းၶႃႈဝႃႈဝႆႉ ၵွင်ငိုၼ်းတၢၼ်ႇလွၼ်ႁႆႈၼႆၶႃႈၼေႃႈ တၢၼ်ႇလွၼ်ႁႆႈ မိူၼ်ၸိူင်ႉၼင်ႇၵွင်တီႈႁဝ်းၶႃႈၵႂႃႇႁဵတ်းႁႆႈသူၼ်ၶႃႈၼႃႇ ၵွင်ယုၵ်းယၵ်းတီႈႁဝ်းၶႃႈမႃး ဢဝ်မႃးၸူးၵၼ် ၸူးၵၼ် ၵွင်မၼ်းယႂ်ႇယႂ်ႇသေတႃႉၵေႃႈယဝ်ႉၼႆၶႃႈၼေႃႈ။ ၵွင်ငိုၼ်းႁဝ်းတၢၼ်ႇၼၼ်ႉၵေႃႈယဝ်ႉ ပေႃးၶႃႈဢမ်ႇယူႇလီတႄႉၵေႃႈ မၼ်းၵေႃႈဢမ်ႇမီးတၢင်းသိူဝ်းၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၼေႃႈ။ ၵူၼ်းႁဝ်းၶႃႈၵူႈၵေႃႉၼႆၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ မီးငိုၼ်းမီးၶမ်း ဢၼ်ႁူဝ်ႁဵင်လၢၼ်ႉမၼ်းၵေႃႈယဝ်ႉၶႃႈၼေႃႈ ပေႃးဝႃႈ ပုင်ႇတႄႉဝႃႈ ႁဝ်းၶႃႈပဵၼ်ႁူဝ်ၶႆႈၼႆ မၼ်းတိုၼ်းၵျေႃႇၶႃႈၼေႃႈ။ ႁူဝ်ၶႆႈတိၵ်းတိၵ်း ႁၢႆပွၵ်ႈၼႆ မၼ်းတိုၼ်းၵျေႃႇၶႃႈၼေႃႈ။ ၵႂႃႇတၢင်းလႂ် ပႆတၢင်းလႂ် ႁဵတ်းသင်ၵေႃႈ တိုၼ်းၵျေႃႇၼႆၶႃႈၼေႃႈ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵႂၢမ်းထုင်းတႆးၶႃႈဝႃႈဝႆႉ ၵွင်ငိုၼ်းတၢၼ်ႇလွၼ်ႁႆႈ ပေႃးႁူဝ်ၶႆႈ ႁိုဝ်တေသိူဝ်းၼႆၶႃႈၼေႃႈ တေဝႃႈၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၵေႃႈတေလႆႈၾၢင်ႉပၢႆးယူႇလီၼႆၶႃႈၼေႃႈ။ ပၢႆးယူႇလီႁဝ်းၶႃႈၼႆႉ ပဵၼ်မၢႆထီႉၼိုင်ႈၼႆၶႃႈၼေႃႈ။ ပေႃးၶႃႈဢမ်ႇယူႇလီၵိၼ်ဝၢၼ်မႃး ႁဝ်းၶႃႈၶႂ်ႈႁဵတ်းသင်ၵေႃႈ ဢမ်ႇၸၢင်ႈႁဵတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈႁဝ်းၶႃႈဢမ်ႇယူႇလီၵိၼ်ဝၢၼ်မႃး ပေႃးဝႃႈႁဝ်းၶႃႈဢမ်ႇယႃ ဢမ်ႇတူၺ်းလူလွမ်မၼ်းၼႆၵေႃႈ ႁဝ်းၶႃႈၸၢင်ႈတၢႆလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶေႃႈမၢႆသွင်ၼႆၶႃႈၼေႃႈ။ ၶေႃႈမၢႆသၢမ်သမ်ႉ ၸႂ်မၼ်းၵေႃႈပႆႇသဵင်ႈၼႆၶႃႈၼေႃႈ။ ယဝ်ႉၵေႃႈ ၼမ်ႉမၼ်းမၼ်းၵေႃႈပႆႇသဵင်ႈသေၵေႃႈ ၾႆးတဵၼ်းၼၼ်ႉၸၢင်ႈမွတ်ႇလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မီးလူမ်းမႃးပဝ်ႇႁႃႉ ဢမ်ႇၼၼ်ၵေႃႈ မီးဝူင်ႈမႅင်းမႃးမိၼ်ၽႃႇသႂ်ႇသေၵေႃႈ ဢဝ်မွတ်ႇၵႂႃႇပႅတ်ႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼမ်ႉမႃးၽုင်ႉသႂ်ႇၼႆၼႆၶႃႈၼေႃႈ ၵေႃႈလႆႈမွတ်ႇၵႂႃႇၼႆၶႃႈၼေႃႈ။ ဢၼ်ၼႆႉသမ်ႉ မၼ်းၶႂ်ႈတႅၵ်ႈၼႄၸိူင်ႉႁိုဝ်ၶႃႈလႃႇၼႆ ၵူၼ်းႁဝ်းၶႃႈၼႆႉ ပေႃးဝႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈယူႇၼႂ်းၸွမ်းၶူင်းလေႃးၵႃႉလူင်ၼႆႉ ၵၢပ်ႈတူဝ်ၼႆႉ မၼ်းမိူၼ်ၸိူင်ႉၼင်ႇဝႃႈ မၼ်းမီးလူတ်ႉၵႃးၼႆၶႃႈၼေႃႈ မီးလူတ်ႉမီးၵႃး ဝႃႈတၢင်းၶီႇလူတ်ႉၶီႇၵႃးႁႃႉ ဢမ်ႇၼၼ်ၵေႃႈ ပႆၵႂႃႇသေတႃႉၵေႃႈ ၸၢင်ႈမီးလူတ်ႉမႃးၽႃႇႁဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼၼ်ႉၼႆၶႃႈၼေႃႈ မၼ်းပဵၼ်သမ်ႉဝႃႈ ဢသၢၵ်ႈမၼ်းၵေႃႈပႆႇသဵင်ႈ ၵုသူဝ်ႇၵေႃႈပႆႇသဵင်ႈသေတႃႉၵေႃႈ ပႆႇထိုင်ၶၢဝ်းယၢမ်းတၢႆသေတႃႉၵေႃႈ ပေႃးဝႃႈလူတ်ႉမၼ်းမႃးၽႃႇသႂ်ႇႁႅင်းႁႅင်းၼႆၵေႃႈ ၸၢင်ႈတၢႆလႆႈၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈၵေႃႈ လီလႆႈၾၢင်ႉၼႆၶႃႈၼေႃႈ။ ပီႈၼွင်ႉၶႃႈ လီၾၢင်ႉၵၢၼ်ၶီႇလူတ်ႉၶီႇၵႃးၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈၶီႇလူတ်ႉၶီႇၵႃးၼႆ ပေႃးဝႃႈၶႃႈဢမ်ႇၽၢင်ႉသတိၼႆ ပိူၼ်ႈဢမ်ႇၽႃႇႁဝ်းၵေႃႈ ႁဝ်းၸၢင်ႈၵႂႃႇၽႃႇပိူၼ်ႈၼႆၶႃႈၼေႃႈ။ ပဵၼ်သမ်ႉဝႃႈ ႁဝ်းသတိ ႁဝ်းၶီႇလွႆးလွႆး ႁဝ်းသတိသေတႃႉၵေႃႈ မၢင်မိူဝ်ႈမၢင်ပွၵ်ႈၼႆ ပိူၼ်ႈၸၢင်ႈမႃးၽႃႇႁဝ်းၵေႃႈ တေမီးၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ႁဝ်းၶႃႈၶီႇလူတ်ႉၶီႇၵႃးၼႆႉ ႁဝ်းၶႃႈတေလႆႈမီးဝႆႉၸႂ်ယဵၼ်ယဵၼ် ဝႆႉၸႂ်ယၢဝ်းယၢဝ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇဝႆႉၸႂ်ယဵၼ်ယဵၼ်ၵေႃႈ ၸၢင်ႈၵႆႉၽႃႇၵၼ်ၼႆၶႃႈၼေႃႈ။ ပေႃးဝႃႈၽႃႇၵၼ်မႃးၼႆၵေႃႈ ၸၢင်ႈၸဵပ်းၸၢင်ႈပဵၼ် ယဝ်ႉၵေႃႈၸၢင်ႈတၢႆလႆႈၼႆၶႃႈၼႃႇၼေႃႈ။ မၼ်းၵေႃႈမႃးၶဝ်ႈၼႂ်းထမ်ႇမတြႃးမၢႆသၢမ်ၼႆၶႃႈၼႃႇၼေႃႈ။ လွင်ႈၾႆးတဵၼ်းၶႃႈၼႃႇၼေႃႈ။ ၾႆးတဵၼ်းၼႆႉ ၸႂ်မၼ်းၵေႃႈပႆႇသဵင်ႈ ၼမ်ႉမၼ်းၵေႃႈပႆႇသဵင်ႈ ၵူၺ်းၵႃႈဝႃႈ ထုၵ်ႇၺႃးလူမ်းမႃးၽတ်ႉ လူမ်းမႃးပဝ်ႇသေၵေႃႈ လႆႈမွတ်ႇၵႂႃႇ၊ ဢမ်ႇၼၼ်ၵေႃႈ ထုၵ်ႇမူင်မႅင်းမႃးၽႃႇသေၵေႃႈ လႆႈမွတ်ႇၵႂႃႇ၊ ၼမ်ႉမႃးၽုင်ႉသေၵေႃႈ လႆႈမွတ်ႇၵႂႃႇ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ထမ်ႇမတြႃးသၢမ်ႁူဝ်ၶေႃႈ ၵဵဝ်ႇၵပ်းလွင်ႈတဵၼ်းၾႆး လႄႈတင်းၸၢတ်ႈပၢၼ်ႁဝ်းၶႃႈၼႆၶႃႈၼေႃႈ။ လႄႈဢဝ်မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈ ၽူႈတီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈ ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ်ၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈတေလႆႈၾၢင်ႉသတိယူႇ သတိၵိၼ်ႁင်းၽႂ်ႁင်းမၼ်းၼႆၶႃႈၼေႃႈ။ ႁဝ်းၶႃႈယႃႇပေလိုမ်းတူဝ်ၼႆၶႃႈၼေႃႈ။ ပုတ်ႉထၽြႃးပဵၼ်ၸဝ်ႈၶႃႈ သွၼ်ဝႆႉၶႃႈၼေႃႈ။ ဢွၼ်တၢင်းပုတ်ႉထၽြႃးပဵၼ်ၸဝ်ႈၶႃႈ တေဢဝ်ၼိပ်ႉပၢၼ်ႇၼႆႉ ၶေႃႈၵႂၢမ်းၵမ်းလိုၼ်းသုတ်းၼႆႉ တီႈၽြႃးပဵၼ်ၸဝ်ႈၶႃႈ သွၼ်ဝႆႉၼႆႉ ယႃႇပေလိုမ်းတူဝ်ၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ယႃႇပေလိုမ်းတူဝ် လီလႆႈမီးသတိ ယူႇတႃႇသေႇၼႆၶႃႈၼေႃႈ။ ၼႆႉၵေႃႈတေပဵၼ်ထမ်ႇမတြႃးသၢမ်ႁူဝ်ၶေႃႈလႄႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ၼင်ႇႁိုဝ်တေမေႃယူႇမေႃၵိၼ်ၵႂႃႇၸွမ်း ၼႂ်းၶူင်းလေႃးၵလူင်ၼႆႉၼႆၶႃႈၼေႃႈ။ လႄႈမႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းတိုၵ်းလၢႆးၵၢၼ်တၢင်းႁူႉတၢင်းႁၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။